ၶၢဝ်ႇ သိုၵ်းမၢၼ်ႈတဵၵ်းၸႂ်ႉႁႂ်ႈ SSPP ပူတ်းပႅတ်ႈၵိၵ်ႉလၢၼ်ႇလႄႈ ထွၼ်တပ်ႉဢွၵ်ႇပွတ်းၼိူဝ်သဵၼ်ႈတၢင်း ၼႂ်းၵႄႈမိူင်းၵိုင် ၼမ်ႉလၢၼ်ႈထႅင်ႈ။ ၵိၵ်ႉလၢၼ်ႇလႄႈ တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၼိူဝ်သဵၼ်ႈတၢင်းၵႃး ၼႂ်းၵႄႈမိူင်းၵိုင် တေႃႇထိုင်ၼမ်ႉလၢၼ်ႈ ၸိုင်ႈတႆးပွတ်းႁွင်ႇၼၼ်ႉ လႆႈထုၵ်ႇတပ်ႉသိုၵ်းမၢၼ်ႈ ၸီႉသင်ႇႁႂ်ႈ ပူတ်းထွႆဢွၵ်ႇပၼ်ထႅင်ႈယဝ်ႉ ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉ ယွၼ်ႉၵေႃႇမသျိၼ်ႇသိုၵ်းမၢၼ်ႈ တဵၵ်းမိပ်ႇၸီႉသင်ႇလႄႈ ၵိၵ်ႉလၢၼ်ႇၵူတ်ႇထတ်းလႄႈ တပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၼိူဝ်သဵၼ်ႈတၢင်းမိူင်းႁူမ်ႈတုမ် ၼႂ်းၵႄႈမိူင်းၵိုင် ၼမ်ႉလၢၼ်ႈၼၼ်ႉ ႁႂ်ႈပူတ်းပႅတ်ႈသေ ထွႆသိုၵ်းဢွၵ်ႇပၼ်ယဝ်ႉၼႆ လႅင်ႈၶၢဝ်ႇသိုၵ်းၵေႃႉၼိုင်ႈ လၢတ်ႈၵႂႃႇၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ သိုၵ်းၵေႃႉၼိုင်ႈ လၢတ်ႈၼႄဝႃႈ ဢမ်ႇၸႂ်ႈဝႃႈ တေထွၼ်သိုၵ်းဢွၵ်ႇၼႃႈလိၼ် ဢၼ်ၵုမ်းၵမ်ဝႆႉတင်းမူတ်းၶႃႈ။ ႁႂ်ႈပူတ်းပႅတ်ႈၵိၵ်ႉလၢၼ်ႇ ဢၼ်ပၵ်းဝႆႉမီးၸွမ်းၼိူဝ်သဵၼ်ႈတၢင်းၵႃးၵႃႈၼၼ်ႉၵူၺ်း။ ႁႂ်ႈထွႆဢွၵ်ႇႁၢင်ႇၵၼ်တင်းတၢင်းၵႃး မွၵ်ႈ 1.6 ၵီႇလူဝ်ႇမီႇတႃႇၵူၺ်းဢေႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းလိူၼ်မၢတ်ႉၶျ် ဝူင်ႈထီႉ 3 ၼၼ်ႉၵေႃႈ ယွၼ်ႉၶႄႇမိပ်ႇဢီး ႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၶဝ်ႈမိပ်ႇၸီႉသင်ႇ ႁႂ်ႈသိုၵ်းတႆး SSPP/SSA လႄႈ တပ်ႉသိုၵ်းၶၢင် KIA ပူတ်းပႅတ်ႈလၢၼ်ႇ ဢၼ်မီးၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ မူႇၸေႊၼၼ်ႉ မိူၼ်ၵၼ်ၼႆယဝ်ႉ။ မိူဝ်ႈၼႂ်းၵၢင်လိူၼ်မၢတ်ႉၶျ် ဝူင်ႈထီႉ 2 ၼၼ်ႉၵေႃႈ တပ်ႉသိုၵ်းမၢၼ်ႈ လႆႈၸီႉသင်ႇႁႂ်ႈ တပ်ႉသိုၵ်းတႆး SSPP/SSA ပူတ်းပႅတ်ႈၵိၵ်ႉလၢၼ်ႇၵူတ်ႇထတ်း ဢၼ်မီးၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ် ၼႂ်းၵႄႈဝဵင်းလွၵ်ႉၸွၵ်ႇ ၸႄႈဝဵင်းၼွင်ၶဵဝ် မိူၼ်ၵၼ်ၼႆယဝ်ႉ။ မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ဝူင်ႈထူၼ်ႈ 2 ၼၼ်ႉၵေႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်း PNO တဵၵ်းၸႂ်ႉႁႂ်ႈသိုၵ်းတႆး SSPP/SSA ဢၼ်ပၵ်းတပ်ႉပၢင်သဝ်း ဢၼ်မီးၼႂ်းပိုၼ်ႉတီႈမိူင်းပွၼ်ၼၼ်ႉ ထွႆသိုၵ်းဢွၵ်ႇပၼ် ၽၢႆႇႁွင်ႇဝဵင်းမိူင်းပွၼ်ၼၼ်ႉသေ ႁဵတ်းႁႂ်ႈသိုၵ်းတင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆယဝ်ႉ။ တပ်ႉသိုၵ်းမၢၼ်ႈၼႆႉ တေယိပ်းၵမ်ပိူင်ငဝ်ႈပိုင်းမိူင်း ပီ 2008 ဝႆႉမၼ်ႈၵိုမ်းသေ ၸုမ်းယိပ်းၵွင်ႈၵၢင်ႇ ဢၼ်တူင်ႉၼိုင်မီးဝႆႉၸွမ်းၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်ၼၼ်ႉ ၸုမ်းလႂ်သေဢမ်ႇဝႃႈ တေၺႃးၶဝ်မိပ်ႇဢီး ၸႂ်ႉႁႂ်ႈထွၼ်သိုၵ်းဢွၵ်ႇၼႆ ၵူၼ်းႁဵတ်းၵၢၼ်မိူင်းၶဝ် လၢတ်ႈၵႂႃႇၼင်ႇၼႆ။ တပ်ႉသိုၵ်းမၢၼ်ႈၶဝ်ၼႆႉ ၶဝ်တေသိုပ်ႇယိပ်းၵမ်ပိူင်ငဝ်ႈပိုင်းမိူင်း 2008 ၼၼ်ႉသေ ၸွမ်းၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်ၼၼ်ႉ ၶဝ်ဢမ်ႇၶႂ်ႈဝႆႉၸုမ်းယိပ်းၵွင်ႈၵၢင်ႇ ၸုမ်းလႂ်သေၸုမ်း ဢဝ်လွၵ်းလၢႆးလၢႆၸိူဝ်ႉလၢႆပိူင်သေ မိပ်ႇဢီးႁႂ်ႈၸုမ်းယိပ်းၵွင်ႈၵၢင်ႇၶဝ် ႁႂ်ႈထွႆဢွၵ်ႇႁၢင်ႇၸွမ်းၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်တင်းမူတ်းသေ ႁႂ်ႈမီးတပ်ႉသိုၵ်းမၢၼ်ႈၶဝ် ၸုမ်းလဵဝ်ၵူၺ်း ၵုမ်းၵမ်ဝႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၵိၵ်ႉလၢၼ်ႇၵူတ်ႇထတ်း SSPP ဢၼ်မီးၼိူဝ်သဵၼ်ႈတၢင်းလူင်ၼၼ်ႉ လႆႈပူတ်းပႅတ်ႈၵႂႃႇမီး 4-5 ဝၼ်းယဝ်ႉၶႃႈ။ ၵူၺ်းၵႃႈ ဝၢၼ်ႈၸိူဝ်းၼၼ်ႉ သိုၵ်းၶဝ်တင်းတိုၵ်ႉပၵ်းဝႆႉယူႇမိူၼ်ၵဝ်ႇၵူၺ်း။ ၵိၵ်ႉလၢၼ်ႇဢၼ်မီးၼိူဝ်သဵၼ်ႈတၢင်းၼၼ်ႉ လႆႈပူတ်းပႅတ်ႈမွၵ်ႈ 4-5 တီႈယဝ်ႉဢေႃႈ ဝႃႈၼႆ။ ယဝ်ႉ သိုပ်ႇလၢတ်ႈၼႄဝႃႈ ၵၢၼ်ဢုပ်ႉပိူင်ႇၶဝ်ၵေႃႈ တိုၵ်ႉပၼ်ႇၵၼ်ဝႆႉမိူၼ်ၵဝ်ႇယူႇ၊ ဢမ်ႇမီးလွင်ႈလႅၵ်ႈလၢႆႈသင် မိူၼ်ၵဝ်ႇၵူၺ်း။ လိူဝ်သေဝႃႈ ၶဝ်ဢမ်ႇလႆႈပၵ်းၵိၵ်ႉလၢၼ်ႇ ၼိူဝ်သဵၼ်ႈတၢင်းၵႃးၵႃႈၼၼ်ႉၼိုင်ႈၵူၺ်း။ သိုၵ်း SSPP ၶဝ်မႃးပၵ်းသဝ်းၸွမ်းၼိူဝ်သဵၼ်ႈတၢင်းၵႃးၼႆႉ မီးမႃး 2 ပီပၢႆယဝ်ႉ။ မိူဝ်ႈလဵဝ်သမ်ႉ ၺႃးသိုၵ်းမၢၼ်ႈၶဝ် ၸီႉသင်ႇႁႂ်ႈပူတ်းထွၼ်ၵိၵ်ႉလၢၼ်ႇ ၸွမ်းၼိူဝ်သဵၼ်ႈတၢင်းၼႆႉ။ သင်ဝႃႈ SSPP ၶဝ်ဢမ်ႇယွမ်းပူတ်းဢွၵ်ႇပွတ်းၼႆတႄႉ တေၸၢင်ႈပဵၼ်ပၢင်တိုၵ်းၼႆလႄႈ ၼင်ႇႁိုဝ်သမ်ႉပေႃးတေဢမ်ႇပဵၼ်ပၢင်တိုၵ်းၵၼ်ၼၼ်ႉ ၶဝ်ၸင်ႇၵွႆႈယွမ်းပူတ်းၵိၵ်ႉလၢၼ်ႇၶဝ်သေ ထွၼ်သိုၵ်းဢွၵ်ႇပၼ်ၼႆယဝ်ႉ။ ၸွမ်းၼိူဝ်သဵၼ်ႈတၢင်းလူင် ၼႂ်းၵႄႈမိူင်းၵိုင် ၼမ်ႉလၼ်ႈၼႆႉ ၼွၵ်ႈလိူဝ်သေတပ်ႉသိုၵ်းမၢၼ်ႈယဝ်ႉ မီးပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပၵ်းသဝ်းတူင်ႉၼိုင်ၵႂႃႇမႃးဝႆႉယူႇ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။